ၵူၺ်းတီႈၼၼ်ႉၼႃႈ ႁိူၼ်းပေႃႈမႄႈပီႈၼွင်ႉသူ ဢမ်ႇၶဝ်ႈမႃးႁူမ်ႈၸွမ်းသေဢိတ်းႁႃႉ။ ယၢမ်းၼၼ်ႉ ၼၢင်းၸိူဝ်းမၼ်းၵေႃႈ ၸင်ႇလႆႈလၢတ်ႈၼႄမၼ်းၸၢႆးဝႃႈ ပေႃႈမႄႈၶဝ်တၢႆၵႂႃႇႁိုင်ယဝ်ႉ။ လဵဝ်ၵိုတ်းပေႃႈထဝ်ႈၶဝ်လႄႈတင်းမႄႈထဝ်ႈၶဝ်ၵူၺ်း။ ၵူၺ်းၵႃႈဝႃႈ ပေႃႈထဝ်ႈၶဝ်မီးလွင်ႈၼႃႈၵၢၼ်ဝႆႉလႄႈ ဢမ်ႇၸၢင်ႈၶဝ်ႈမႃးႁူမ်ႈၸွမ်းၼႆယူႇ။ ၵူၺ်းၵႃႈဝႃႈ ပေႃးႁဝ်းတႄႇပၼ်ၶႅၵ်ႇၵၼ်ယဝ်ႉယဝ်ႉ ႁဝ်းၸင်ႇၵွႆႈဢွၼ်သူမိူဝ်းထူပ်းပေႃႈထဝ်ႈႁဝ်းလႄႈၼႃ။ မၼ်းၸၢႆးၵေႃႈ ၸင်ႇထၢမ်မႄႈၼၢင်းမၼ်းဝႃႈ တီႈဝဵင်းတီႈၼၼ်ႉ ၵူၼ်းဢၼ်မီးၸိုဝ်ႈသဵင်လႄႈမၢၵ်ႈမီးၼႆႉ မီးသွင်ၸိူဝ်ႉၶိူဝ်းၵူၺ်း။ ပေႃႈထဝ်ႈသူ ပဵၼ်ၵူၼ်းဢၼ်မၢၵ်ႈမီးသေပိူၼ်ႈ တီႈၼႂ်းဝဵင်းၼၼ်ႉ ၸွင်ႇၸႂ်ႈႁိုဝ်။ မိူဝ်ႈယၢမ်းၼင်ႇၼၼ် ၼၢင်းၸိူဝ်းမၼ်းၵေႃႈ ဢမ်ႇလႆႈလၢတ်ႈၼႄမၼ်းၸၢႆးဝႃႈ ပေႃႈထဝ်ႈၶဝ်ပဵၼ်ၽႂ်ၼႆၼၼ်ႉ။ ၵမ်းမၼ်းၸၢႆးၵေႃႈ ဢမ်ႇလႆႈထၢမ်ၼမ်ဢီႈသင်သေၵႃႈႁိုဝ်။ မိူဝ်ႈယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ ၽူႈယိင်းၵေႃႉဢၼ်ပဵၼ်မေးၼွႆႉမၼ်းၼၼ်ႉၵေႃႈ ၸင်ႇလႆႈဢဝ်လိၵ်ႈပႅတ်ႈ တီႈဢၼ်ၼၢင်းၸိူဝ်းမၼ်းပၼ်ဝႆႉၼၼ်ႉ မႃးၶွၵ်ႉပႅတ်ႈလီလီငၢမ်းငၢမ်းႁေၵေႃႈ ဢဝ်မိုဝ်းတူမ်းဝႆႉ တီႈဢၼ်မီးၸိုဝ်ႈၼၢင်းၸိူဝ်းမၼ်းၼၼ်ႉ လူင်းလၢႆးမိုဝ်း တီႈဢၼ်ၶဝ်ပၼ်မႃးၼႆႉလႄႈၼႃသူ။ မၼ်းၸၢႆးၵေႃႈ ယွၼ်ႉပိူဝ်ႈမဝ်းလဝ်ႈ တႃဢမ်ႇလပ်းဢမ်ႇမိုၼ်းလူင်လႄႈ တူၺ်းၵေႃႈ ဢမ်ႇပေႃးၶႂ်ႈႁူႉတီႈပွင်ႇမၼ်းလီလႄႈ ၸင်ႇလႆႈယွမ်းလူင်းလၢႆးမိုဝ်းၼၼ်ႉယူႇယဝ်ႉ။ မၼ်းႁဵတ်းၸိူင်ႉၼႆၼၼ်ႉၵေႃႈ ယွၼ်ႉပိူဝ်ႈမၼ်းၶႂ်ႈထူပ်းႁၼ်မေးၼၢင်းမၼ်းၼႆ ဝႃႈၼၼ် ထွမ်ႇဝႃႈတႄႉ။ ၵူၺ်းၵႃႈ ၽူႈယိင်းၵေႃႉၼႆႉ ၵဝ်းႁႂ်ႈမၼ်းၸၢႆးလူင်းလၢႆးမိုဝ်းလိၵ်ႈပႅတ်ႈၼၼ်ႉတႄႉ မၼ်းဢမ်ႇႁူႉတူဝ်မၼ်း။ ပေႃးတေၶဝ်ႈၵႂႃႇႁူမ်ႈၸွမ်းယူႇၵေႃႈ လူင်းလၢႆးမိုဝ်းလႄႈၼႃသူ။ ႁဵတ်းၼၼ်သေ မၼ်းၸၢႆးၵေႃႈ ၸင်ႇလႆႈမႃးယိပ်းဢဝ်ၵမ်တႅမ်ႈၼၼ်ႉသေ ယဝ်ႉၵေႃႈ ၸင်ႇလႆႈမႃးလူင်းလၢႆးမိုဝ်း တႃဢမ်ႇလပ်းဢမ်ႇမိုၼ်းယူႇ ႁဵတ်းၼၼ်ႁေယဝ်ႉ။ ၵမ်းလိုၼ်းသုတ်း မၼ်းၸၢႆးၵေႃႈ ၸင်ႇလႆႈလူင်းလၢႆးမိုဝ်းလိၵ်ႈပႅတ်ႈၼၼ်ႉၵႂႃႇယူႇယဝ်ႉ။ မၼ်းၸၢႆးၵေႃႈ တင်းလူင်းတင်းဝူၼ်ႉထိုင် မိူဝ်ႈၽွင်းဢၼ်ၶဝ်ႁၵ်ႉၵၼ်လႄႈ မိူဝ်ႈၽွင်းဢၼ်မၼ်းၸၢႆးလႄႈတင်းမေးမၼ်း ယူႇႁူမ်ႈၵၼ်ၼၼ်ႉ။ လွင်ႈၼႆႉတႄႉ မီးဝႆႉယူႇတီႈၼႂ်းဢေႃႈ မၼ်းၸၢႆးဢမ်ႇလိုမ်းလႆႈသေပွၵ်ႈ။ ႁဵတ်းၼၼ်သေ မၼ်းၸၢႆးမဝ်းႁႅင်းၼႃႇလႄႈၵေႃႈ ဢဝ်ၼွၼ်းလပ်းပႅတ်ႈ ႁဵတ်းၼၼ်ႁေယဝ်ႉ။ တွၼ်ႈတႃႇၽူႈယိင်းၸႂ်မိူၵ်ႈၼႆႉတႄႉၵေႃႈ ပဵၼ်ဢၼ်ၸူမ်းသိူဝ်းတႄႉတႄႉဝႃႈဝႃႈ။ တင်ႈတႄႇဝၼ်းမိူဝ်ႈၼႆႉၵႂႃႇ သူတေဢမ်ႇလႆႈမႃးသုၵ်ႉယုင်ႈၸွမ်း တီႈၼႂ်းၸၢတ်ႈပၢၼ်ႁဝ်းထႅင်ႈယဝ်ႉ။ ၸိူဝ်းၵူႈလွင်ႈၶွင်သူၼၼ်ႉၵေႃႈ တေလႆႈပဵၼ်ၶွင်တွၼ်ႈတႃႇႁဝ်း တင်းသဵင်ႈတင်းမူတ်း။ ပေႃးတင်းဢၢႆႈၽူဝ်ၶီႈလဝ်ႈၶွင်သူၼႆႉ။ ႁဵတ်းၼၼ်သေ တွၼ်ႈတႃႇၼၢင်းၸိူဝ်းမၼ်းၵေႃႈ ပေႃႈထဝ်ႈၶဝ်ႁပ်ႉဢဝ်ပွၵ်ႈမႃးၶိုၼ်းႁိူၼ်းသေ ၶီႇၵႃးၵႃႈၶၼ်ယႂ်ႇလူင်မႃးၼၼ်ႉယဝ်ႉ။ မိူဝ်ႈလူင်းၵႃးမႃးၵေႃႈ မီးၵူၼ်းမႃးပႂ်ႉႁပ်ႉတွၼ်ႈ တင်းၼမ်တင်းလၢႆ ႁူမ်ႈပႃးတင်းၸွင်ႈလူင်ၼႆႉ။ ႁိူၼ်းယဝ်ႉၼႃႇ လၢၼ်ယိင်းႁၵ်ႉဢိူၺ်း။ ၶဝ်ႈမိူဝ်းတၢင်းၼႂ်းလႄႈ တၢင်းၼွၵ်ႈၼႆႉ မူၺ်တူၵ်းၼမ်ၼႃႇ။ ၶဝ်ႈမႆႈလူင်ၸိူင်ႉၼႆ သင်ဝႃႈမူၺ်တူၵ်းၸိူင်ႉၼႆ တေလီၵျႃႉၼေႃႈ။ ယိၼ်းလီႁပ်ႉတွၼ်ႈ ၶုၼ်ယိင်းဢွၼ်ႇႁဝ်း ပွၵ်ႈမႃးႁိူၼ်းၶႃႈ။ ယႃႇပေသုၵ်ႉၸိူင်ႉၼႆယူႇယဝ်ႉ ႁဝ်းၶဝ်ႈမိူဝ်းတၢင်းၼႂ်းၵၼ်လႃႈ။ ဢေႃႈၶႃႈ ပေႃႈထဝ်ႈမႄႈထဝ်ႈဢိူၺ်း။ ႁဵတ်းၼၼ်သေ ၶဝ်ၵေႃႈ ၸင်ႇလႆႈဢွၼ်ၵၼ်မႃးၼင်ႈၵိၼ်ၶဝ်ႈ တီႈၵိၼ်ၶဝ်ႈၶဝ်ၵေႃႈ ဢွၼ်မီးသၢမ်ၵေႃႉ ၸၼ်ႉပေႃးႁွပ်ႈဝႆႉမႃး။ မႄႈထဝ်ႈႁူႉဝႃႈ သူတေပွၵ်ႈမႃးႁိူၼ်းၼႆႉ တၢင်တူဝ်မႄႈထဝ်ႈၵေႃႈ ႁဵတ်းဝႆႉဢိူဝ်ႈၼႆႉ ၵိၼ်ၼမ်ၼမ်လႄႈၼႃႈ။ တႃႇၼၢင်းၸိူဝ်းမၼ်းၵေႃႈ ဝၢႆးသေပႅတ်ႈၽူဝ်မၼ်းၵေႃႈ မႃးယူႇမူၼ်ႈမူၼ်ႈသိူဝ်းသိူဝ်း ၸွမ်းပေႃႈထဝ်ႈမႄႈထဝ်ႈၶဝ်ၼႆႉယူႇယဝ်ႉ။ ၵိၼ်မႃးႁိုင်ၼႃႇယဝ်ႉၶႃႈဢေႃႈၼႆႉ တၢင်းၵိၼ်ၸိူဝ်းၼႆႉ ၼၼ်ႉၵေႃႈ ၵိၼ်ၼမ်ၼမ်လႄႈ။ ပဵၼ်ၸိူင်ႉႁိုဝ်ၽွင်ႈလႃႇဢေႈ။ ၶိုၵ်ႉၵျႃႉၼႆႉ ဝၢၼ်ၵျႃႉၶႃႈဢေႃႈ။ ဝၢၼ်ပီႈၸဝ်ႈဝႃႈ ၵိၼ်သထေးၼႆႉ ဝၼ်းၼႆႉလူင်ႁေ။ မိူဝ်ႈၽွင်းဢၼ်မၼ်းၼၢင်း တိုၵ်ႉၵိၼ်လီၵိၼ်ဝၢၼ်ယူႇၼၼ်ႉၵူၺ်းၼင်ႇၵဝ်ႇ သဵင်ၽူင်းမၼ်းၼၢင်းၵေႃႈ ၸင်ႇလႆႈမေႃးၶိုၼ်ႈမႃး။ ထိုင်မၼ်းၼၢင်းမႃးပိုတ်ႇတူၺ်းၵေႃႈ လႆႈႁၼ်ၶႅပ်းႁၢင်ႈၽူဝ်မၼ်း ၼွၼ်းလူင်ဝႆႉၼၼ်ႉ သူင်ႇမႃးပၼ်သေ ႁူမ်ႈပႃးတင်းလိၵ်ႈပႅတ်ႈၶဝ်ၼၼ်ႉ။ ဝူၼ်ႉဢမ်ႇထိုင်ဝႃႈ သူပႅတ်ႈႁဝ်းၵေႃႈ ၵႂႃႇယူႇၸွမ်းမေးၼွႆႉသူၵမ်းလဵဝ်လႃႈ။ ဢူဝ်းႁူဝ်း လီဢၢမ်းၼမ်ႉၸႂ်သူတႄႉဝႃႈ။ ပေႃးဢမ်ႇၶႂ်ႈၸၢင်ႈဝႃႈ သူသွင်တူဝ်ၵႃႈႁိုဝ်ဝႃႈ။ ပေႃႈထဝ်ႈမႄႈထဝ်ႈၵေႃႈ မိူဝ်ႈလႆႈႁၼ်ၼႃႈတႃမၼ်းၼၢင်းပိူင်လူင်ၵႂႃႇၼၼ်ႉ ပဵၼ်သင်လၢၼ်ယိင်းႁဝ်းၼႆႉ။